ၵႂႃႇလႄႈ ၵႂႃႇလႄႈ ႁူဝ်း ၵႂႃႇလႃႈ။ ၵႂႃႇဝႃႈ မႃး ႁႃလဵၼ်ႈၼႂ်းသူၼ် မႃးလုၵ်ႈ ၵႂႃႇလႃႈ မႃး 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 ဢိူဝ်ႈ ၶမ်းလႃႈ ၽဵဝ်ႈ မႃး မၼ်းမီးၶီႈၽုၼ်ႇလၢႆလၢႆၼႃႇ ၼႃႇ ၽဵဝ်ႈ ၽဵဝ်ႈ ၵျွင်းၼၼ်ႉၼႆႉ ဢဝ်မႆႉၵွတ်ႇ ၵွတ်ႇ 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 မၼ်းဝႆႉမႆႉလၢႆလၢႆၼၼ်ႉ။ ၼႃႇ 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 မီးလႄႈ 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 လႄႈ ၼႆႉ ၼႆႉ ၵႃႈ ပေႃး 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 ၵႃႈ ဢဝ်ဢၼ်ၼၼ်ႉဢၼ်လဵဝ်ၵေႃႈပေႃး။ မႃးၼႆႉ မႃးၼႆႉ ၼႆႉ ဢိူဝ်ႈ